မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၸၼ်။ မိူဝ်ႈၼႆႉပဵၼ်ဝၼ်းလီ မီးမင်ႇၵလႃႇ ဝႃႈၸိူင်ႉၼႆၶႃႈ။ ဝၼ်းမိူဝ်ႈၼႆႉပဵၼ်ဝၼ်းၸၼ်ၶႃႈၼေႃႈ၊ သမ်ႉမႅၼ်ႈၺႃးဝၼ်းလိူၼ်မူၼ်းထႅင်ႈ ႁဵတ်းၸိူင်ႉၼႆလႄႈ ပဵၼ်ဝၼ်းၸၼ်သွၼ်ႉၸၼ် ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းၶမ်ႈၶိုၼ်းၼႆႉၶႃႈၼႃႇ ပီႈၼွင်ႉၶႃႈ မၢင်ၸိူဝ်း ဢၼ်မီးလွင်ႈတၢင်းယုမ်ႇယမ်တႄႉၵေႃႈ တေမီးလွင်ႈတူင်ႉၼိုင် ဢၢပ်ႇငဝ်းလိူၼ် ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ တေယွၼ်းသူးႁႂ်ႈမီးလွင်ႈလီလီ ၶဝ်ႈမႃးၼႂ်းၽဝၸၢတ်ႈပၢၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ လၢဝ်ၸၼ်ပဵၼ်တူဝ်တႅၼ်းၶွင် သၼေႇမွၵ်ႇၼႃႈ ပၢႆးဝူၼ်ႉပၢႆးၸႂ် လွင်ႈမဵတ်ႉတႃႇၵရုၼႃႇ လွင်ႈၸူၵ်ႈလွင်ႈလၢပ်ႈလႄႈ လွင်ႈၵၢၼ်ငိုၼ်း လွင်ႈၵၢၼ်ၵပ်းသိုပ်ႇၵပ်းသၢၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလိူၼ်မူၼ်းၶႃႈၼေႃႈ ဝၼ်းလိူၼ်မူၼ်း သမ်ႉမႃးမႅၼ်ႈသႂ်ႇဝၼ်းၸၼ် ပဵၼ်ဝၼ်း 15 ၶမ်ႈ ပေႃးဝႃႈၼႆၸိုင်ၼႆ မၼ်းၼႆႉၵေႃႈ ယဵင်ႈၶႅၼ်းႁဵတ်းႁႂ်ႈ လိူၼ်ၼႆႉၶႃႈ မီးဢူဝ်ႇမူၼ်ႇၽုင်းငဝ်း ၼမ်တႄႉတႄႉဝႃႈဝႃႈ ၼမ်လိူဝ်သေသွင်ပုၼ်ႈ ၸိူင်ႉၼႆလူးၵွၼ်ႇ ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းတီႈဢၼ်ပိူၼ်ႈယုမ်ႇယမ်ၵေႃႈလႆႈသင် ဢၼ်ပဵၼ်ပေႃႈၶူဝ်းမႄႈၶူဝ်းၶဝ် ဢၼ်ပိူၼ်ႈယုမ်ႇယမ် လွင်ႈၸိူဝ်းၼႆႉၼႆ ပိူၼ်ႈၵေႃႈဢဝ်တိုဝ်ႉတၢင်းဝၼ်းမိူဝ်ႈၼႆႉသေၵေႃႈ မီးလွင်ႈတူင်ႉၼိုင်ႁဵတ်းသၢင်ႈယူႇႁင်းၽႂ်မၼ်း ပိူဝ်ႈတႃႇႁႂ်ႈမီးလွင်ႈလီလီၶဝ်ႈမႃးၼႂ်းၽဝၸၢတ်ႈပၢၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းႁူဝ်ယွႆႈယႅမ်ႉမၼ်း ၵဵဝ်ႇလူၺ်ႈလွင်ႈတၢင်းယုမ်ႇယမ်ဢၼ်ၼႆႉၼႆၶႃႈၼႃႇ။ ၶေႃႈထီႉၼိုင်ႈၼႆၶႃႈ မွၵ်ႇၼႃႈလႄႈ မဵတ်ႉတႃႇၵရုၼႃႇ ႁဵတ်းၸိူင်ႉၼႆ။ မိူဝ်ႈလုၵ်ႈလိူၼ်မူၼ်း သမ်ႉမႃးမႅၼ်ႈသႂ်ႇဝၼ်းၸၼ် ပေႃးဝႃႈၼႆၸိုင်ၼႆ ၵူၼ်းမၢင်ၵေႃႉတီႈဢၼ်ပိူၼ်ႈယုမ်ႇယမ်ၶႃႈၼေႃႈ ပိူၼ်ႈၼႆႉၵေႃႈ တေၵႆႉယွၼ်းသူးသူးတွင်း ႁႂ်ႈပဵၼ်ၵူၼ်းမီးမွၵ်ႇၼႃႈ ႁႂ်ႈပဵၼ်ၵူၼ်းတီႈမီးၵူၼ်းႁၵ်ႉ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၵူၼ်းႁၼ်ၵူၼ်းမဵတ်ႉတႃႇ PNP မဵတ်ႉတႃႇ ႁႂ်ႈပိူၼ်ႈမီးမဵတ်ႉတႃႇၵရုၼႃႇၼိူဝ် ႁႂ်ႈပိူၼ်ႈႁၵ်ႉပိူၼ်ႈဢဵတ်းလူ ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆဢေႃႈ။ ၶေႃႈထီႉသွင်ၼႆႉၵေႃႈ ၵၢၼ်တိတ်းတေႃႇၵပ်းသိုပ်ႇ ၵပ်းသၢၼ် ႁဵတ်းၸိူင်ႉၼႆၶႃႈ။ ဢူဝ်ႇမူၼ်ႇၽုင်းငဝ်း လုၵ်ႈလိူၼ် ၸၼ်သွၼ်ႉၸၼ် လိူၼ်သွၼ်ႉလိူၼ် တေလႆႈဝႃႈၼႆဢေႃႈၼေႃႈ။ မၼ်းတေၸွႆႈႁဵတ်းႁႂ်ႈ လွင်ႈၵပ်းသိုပ်ႇၵပ်းသၢၼ် လွင်ႈဢုပ်ႇၵုမ် လွင်ႈၵၢၼ်ငၢၼ်း လွင်ႈၵၢၼ်ပၢႆးမၢၵ်ႈမီး လွင်ႈဢုပ်ႇဢူဝ်းတင်းၽူႈယႂ်ႇၵူၼ်းလူင် လွင်ႈဢုပ်ႇဢူဝ်း လွင်ႈသင်သေဢမ်ႇဝႃႈ ဢၼ်လွင်ႈယႂ်ႇၸိူဝ်းၼႆႉ မၼ်းတေ ၶႅမ်ႉလႅပ်ႈလီငၢမ်းၵႂႃႇလႆႈလီ ႁဵတ်းၼႆၶႃႈဝႃႈ။ ၵမ်းၼႆႉထီႉသၢမ်သမ်ႉၼႆႉ မိူၼ်ၸိူင်ႉၼင်ႇ ပူႇသလႃႇၶဝ် ပေႃႈၶူဝ်းမႄႈၶူဝ်းၶဝ် ဢၼ်ပိူၼ်ႈႁဵတ်းလၵ်ႉၽွႆးဝႃႈ ဢၼ်ၵူဝ်းၵႂၢႆႇႁၢင်ႈၸိူဝ်းၼႆႉ ပိူၼ်ႈၵေႃႈတေဢဝ်တိုဝ်ႉတၢင်းၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ႁႂ်ႈၵေႃႈႁဵတ်းသၢင်ႈႁႂ်ႈၶႃႈၼေႃႈ မၼ်းတေလီ ႁဵတ်းၸိူင်ႉၼႆၶႃႈဝႃႈ။ ဢထိၵမၼ်းတႄႉၵေႃႈ ၵူၼ်းတီႈဢၼ်ပိူၼ်ႈႁဵတ်းၶူဝ်းၶွင် ၶူဝ်းသွင်ႇ ၵႂၢမ်းထႆးတေႁွင်ႉဝႃႈ ၶူဝ်းသွင်ႇ ၵဵဝ်ႇၵပ်းဝႆႉလွင်ႈမဵတ်ႉတႃႇၵရုၼႃႇ ၸူၵ်ႈလၢပ်ႈလႄႈ လွင်ႈဢွင်ႇမၢၼ်ၼႆႉ ၶဝ်တေလိူၵ်ႈႁဵတ်းၼႂ်းဝၼ်းၼႆႉ ႁဵတ်းၼႆၶႃႈဝႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈပဵၼ်ၵူၼ်းမိူင်းယူဝ်းယူဝ်း ႁဵဝ်ႇၵေႃႈ ႁဝ်းၶႃႈၵေႃႈၶႂ်ႈၸၢမ်းႁဵတ်းတူၺ်းလူးဢေႈၼႆ ၵေႃႈလွၵ်းလၢႆးမၼ်းၼႆႉတႄႉၵေႃႈ ၶေႃႈထီႉၼိုင်ႈၼႆၶႃႈ ႁႂ်ႈႁဝ်းၶႃႈႁၢင်ႈႁႅၼ်းၼမ်ႉမူတ်းသႂ် သႂ်ႇၼႂ်းပုင်း ဢမ်ႇၼၼ်ၵေႃႈၼႂ်းၵွၵ်း ႁဵဝ်ႇၵေႃႈ မႃးတမ်းဝႆႉတီႈၵၢင်ပၢင်ႇ မိူၼ်ၸိူင်ႉၼင်ႇဝႃႈ ႁိူၼ်းႁဝ်းၼႆႉ ဢမ်ႇၸႂ်ႈၶႃႈ ႁဝ်းၶႃႈတေမႃးႁဵတ်းတီႈၸၢၼ်းၵေႃႈလႆႈ ႁႂ်ႈမၼ်းႁၼ်လုၵ်ႈလိူၼ်ၶႃႈၼႃႇ ဢမ်ႇၼၼ်ၵေႃႈ ဢွၵ်ႇမႃးႁဵတ်းတီႈဝၢင်း ဢွၵ်ႇမႃးႁဵတ်းၼွၵ်ႈႁိူၼ်း ႁႂ်ႈမၼ်းမုင်ႈႁၼ်လုၵ်ႈလိူၼ်ၼၼ်ႉၶႃႈၼႃႇ ၶဝ်ႁွင်ႉဝႃႈ ဢၢပ်ႇသႅင် ဢၢပ်ႇသၢႆငဝ်းလိူၼ် ႁဵတ်းၼႆဢေႃႈ။ ထီႉသွင်ၼႆႉၵေႃႈ ႁႂ်ႈႁၢင်ႈႁႅၼ်းမွၵ်ႇမႆႉသီၶၢဝ် မိူၼ်ၸိူင်ႉၼင်ႇ မွၵ်ႇမူဝ် မွၵ်ႇမႆႉဢၼ်မီးမင်ႇၵလႃႇ မွၵ်ႇသၢင်ႇၵၢၼ်း လႄႈၸိူဝ်းၼႆႉၼေႃႈ။ ထီႉသၢမ်ၼႆႉၵေႃႈ ႁႂ်ႈႁဝ်းဢဝ်သၢႆၶေႃးမူင်းၶူၺ်း ဢၼ်ႁဝ်းၶႃႈမီးဝႆႉ ဢၼ်ႁဝ်းၶႃႈၵေႃႈၵွႆဝႆႉ မၢင်ၵေႃႉၵေႃႈတေမီးမၢၵ်ႇႁိၼ်သႅင်ၶဵဝ် ႁႃႉသင်ႁႃႉ လႄႈၸိူဝ်းၼႆႉၼႆႉၵေႃႈ မႃးတမ်းဝႆႉပႃးၼႆၶႃႈၼေႃႈ ႁႂ်ႈမၼ်းယူႇတႂ်ႈသၢႆငဝ်းလိူၼ် ဢၼ်ဝႃႈၼႆႉၶႃႈ။ ဢၼ်ၼႆႉပဵၼ်ၼႂ်းတွၼ်ႈၶွင်ၵၢၼ်ႁၢင်ႈႁႅၼ်း ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁၢင်ႈႁႅၼ်းယဝ်ႉယႃႇယဝ်ႉ ႁဝ်းၶႃႈသမ်ႉတေလႆႈႁိုဝ်ၶၵ်ႉတွၼ်ႈမၼ်း။ ၶၵ်ႉတွၼ်ႈထီႉၼိုင်ႈၶႃႈ ၶၢဝ်းယၢမ်းဢၼ်ႁဝ်းၶႃႈ ၵိုင်ႇလီတႄႇမီးလွင်ႈႁဵတ်းသၢင်ႈၵႂႃႇၼႆႉတႄႉၵေႃႈ ပဵၼ်ၽွင်းတီႈဢၼ်လုၵ်ႈလိူၼ်မူၼ်းၼေႃႈ လိူၼ်မူၼ်းတဵမ်ယဝ်ႉ ႁဵတ်းၸိူင်ႉၼႆႁႃႉၵေႃႈ မၼ်းမီးဝႆႉယူႇတီႈသိုဝ်ႈႁူဝ်ႁဝ်း။ ပေႃးဝႃႈၶၢဝ်းယၢမ်းၵေႃႈ တေပဵၼ်ၶၢဝ်း 11 မူင်း တေႃႇထိုင်တဵင်ႈၶိုၼ်း ၸိူဝ်းၼႆႉ။ ထီႉသွင်ၼႆႉၵေႃႈ ႁႂ်ႈႁဝ်းၶႃႈ ၸုၵ်းတႂ်ႈငဝ်းလိူၼ်သေ ဝၢႆႇၼႃႈၵႂႃႇပွတ်းဝၼ်းဢွၵ်ႇ ဢမ်ႇၼၼ်ၵေႃႈ ဝၢႆႇၼႃႈၸူးလုၵ်ႈလိူၼ်သေၵေႃႈ ဝႆႉၸႂ်ၼိမ်ၼိမ် ၸႂ်ၵတ်းၵတ်းယဵၼ်ယဵၼ် ႁႂ်ႈၸႂ်ၸပ်းၼိူဝ်ႉၸပ်းတူဝ် ႁဵတ်းၼႆၼၼ်ႉၼႃႇၼႃႇ။ ၵမ်းၼႆႉ ၶေႃႈထီႉသၢမ်ၼႆႉၵေႃႈ ႁႂ်ႈႁဝ်း ၸႂ်ႁဝ်းၼႆႉ ႁႂ်ႈႁဝ်းဝူၼ်ႉထိုင်ၵုင်ႇၽြႃးတြႃး သင်ႇၶႃႇလုၵ်ႈလိူၼ် ဝႃႈသင်ဝႃႈ ႁဵတ်းၸိူင်ႉၼႆႁႃႉၵေႃႈ ႁႂ်ႈႁဝ်းၶႃႈယွၼ်းသူးသူးတွင်းၼႆၶႃႈဢေႃႈ။ ဢၼ်တီႈႁဝ်းၶႃႈယွၼ်းသူးၼၼ်ႉတႄႉၵေႃႈ ၸွမ်းၼင်ႇတီႈဢၼ်ႁဝ်းၶႃႈၶႂ်ႈလူဝ်ႇၼၼ်ႉၼႃႇၼႃႇ။ မိူၼ်ၼင်ႇမၢင်ၵေႃႉၼႆႉ ၶႂ်ႈလႆႈၵၢၼ်လႆႈငၢၼ်း ႁႂ်ႈႁူပ်ႉထူပ်း ၺႃး ပေႃႈလဵင်ႉမႄႈလဵင်ႉလီ ၵၢၼ်ငၢၼ်းလီ ႁႂ်ႈႁႃၵိၼ်ငၢႆႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁႂ်ႈလွတ်ႈၽေးလွတ်ႈလၢၼ်ႇ ၵူၼ်းႁၼ်ၵူၼ်းမဵတ်ႉတႃႇ ၽီႁၼ်ၵေႃႈႁႂ်ႈၽီမဵတ်ႉတႃႇ ႁႂ်ႈလွင်ႈၵပ်းသိုပ်ႇၵပ်းသၢၼ်လႆႈလီဝႃႈ ၸွမ်းၼင်ႇပီႈၼွင်ႉၶႃႈ ၶႂ်ႈယွၼ်းသူးၼၼ်ႉၼႆၵေႃႈ ယွၼ်းသူးၵႂႃႇၼႆၶႃႈ။ ထီႉသီႇၼႆၵေႃႈ ၼမ်ႉမူၼ်းၶႃႈၼေႃႈ ဝၢင်းဢၼ်ပဵၼ်ၵွၵ်းၼမ်ႉ ပုင်းၼမ်ႉႁဝ်းဝႆႉ ၵၢင်ပၢင်ႇၼၼ်ႉၼေႃႈၶႃႈ ႁႂ်ႈငဝ်းလိူၼ်ၼႆႉသွင်ႇထိုင်ၼၼ်ႉၼႃႇ ႁႂ်ႈႁဝ်းႁၼ်ၼႂ်းၼမ်ႉႁဝ်းၼႆႉ မီးလိူၼ်ႁဵတ်းၸိူင်ႉၼႆ မၼ်းတေမီးဢမ်ႇၸႂ်ႈ ႁႂ်ႈႁၼ်ငဝ်းလိူၼ်ႁဵတ်းၼႆၶႃႈ။ ထီႉႁႃႈၼႆၵေႃႈ ႁႂ်ႈတၵ်းၼမ်ႉမူၼ်းၼၼ်ႉမႃးလၢင်ႉၼႃႈ ဢမ်ႇၼၼ်ၵေႃႈမႃးဢၢပ်ႇတႂ်ႈငဝ်းလိူၼ် မိူဝ်ႈၽွင်းတီႈလိူၼ်ႁိူဝ်ႈလႅင်းယူႇၼၼ်ႉ ပေႃးယဝ်ႉၵေႃႈ ယွၼ်းသူးသူးတွင်း ႁႂ်ႈမီးလွင်ႈလီလီ ၶဝ်ႈမႃးၼႂ်းၽဝၸၢတ်ႈပၢၼ် ႁႂ်ႈပဵၼ်ၵူၼ်းမီးမွၵ်ႇၼႃႈၼႆၼေႃႈ ႁႂ်ႈပိူၼ်ႈႁၵ်ႉပိူၼ်ႈပႅင်း ႁႂ်ႈမီးၵူၼ်းမဵတ်ႉတႃႇၵရုၼႃႇၼိူဝ်ၼႆၶႃႈဝႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆၵေႃႈ ၵဵပ်းဢဝ်ၶိုၼ်းသၢႆၶေႃးမူင်းၶူၺ်း ဢၼ်တီႈႁဝ်းၶႃႈၵေႃႉၵွႆႇဝႆႉ ဢဝ်မႃးဢၢပ်ႇငဝ်းလိူၼ်ၼၼ်ႉ ၵဵပ်းၶဝ်ႈၵႂႃႇဝႆႉၶိုၼ်းၼၼ်ႉၼႃႇ ၵဵပ်းၶဝ်ႈၵႂႃႇဝႆႉၵေႃႉၵွႆႇ ဝႆႉတီႈၼႂ်းႁိူၼ်းၶိုၼ်း ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်လွၵ်းလၢႆးလႄႈၶၵ်ႉတွၼ်ႈမၼ်းၼႆၶႃႈ။ လွင်ႈဢၼ်တီႈၵိုင်ႇလီလႆႈၾၢင်ႉတႄႉၵေႃႈၼႆ ၼႂ်းဝၼ်းၼႆႉၼႆႉ ယႃႇပေႁဵတ်းလွင်ႈဢမ်ႇလီၼႆဢေႃႈ။ ၼႂ်းၽွင်းၶိင်ႇၶၢဝ်းတီႈလိူၼ်သွၼ်ႉလိူၼ် ၸၼ်သွၼ်ႉၸၼ်ၼႆႉ ယုမ်ႇယမ်ဝႃႈ မၼ်းပဵၼ်ၽွင်းတီႈဢၼ်ဢဵၼ်ႁႅင်းပၢႆးၸႂ်ႁဝ်းၼႆႉ မၼ်းၵႅၼ်ႇၶႅင်လီၼႃႇၼႆၶႃႈဢေႃႈ။ ႁႂ်ႈလႆႈၾၢင်ႉသတိ လွင်ႈလၢတ်ႈတၢင်းၸႃလႄႈ လွင်ႈႁဵတ်းတၢင်းသၢင်ႈ ယႃႇပေလၢတ်ႈၵႂၢမ်းလိူင်ႇလိူင်ႇၸိူင်ႇၸိူင်ႇ ယႃႇပေဝူၼ်ႉႁၢႆႉတေႃႇပိူၼ်ႈၼႆၶႃႈ။ ယွၼ်ႉပိူဝ်ႈဝႃႈ ဢၼ်ဢဵၼ်ႁႅင်းလူင်ၼႆႉ မၼ်းတေမီးၽွၼ်း တုမ်ႉယွၼ်ႈပွင်မႁႃႇသူႇၶိုၼ်းၼႆၶႃႈ။ ပွင်ႇဝႃႈ ပေႃးဝႃႈဝူၼ်ႉလီလၢတ်ႈလီႁဵတ်းလီၵေႃႈ တေလႆႈလွင်ႈလီၶိုၼ်း၊ ပေႃးဝႃႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၵေႃႈ တေႁူပ်ႉထူပ်းလွင်ႈဢမ်ႇလီၶိုၼ်း ႁဵတ်းၸိူင်ႉၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၵူၺ်းၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁဵတ်းတူၺ်းၶႃႈႁႃႉ ၸိူင်ႉၼင်ႇၼႆၼႆၶႃႈၼေႃႈ။ ၼႆႉတႄႉ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၶႃႈၼေႃႈ။ ၽႂ်ယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ယူႇတီႈပီႈၼွင်ႉၶႃႈၵူၺ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇယႂ်ႇ သိုဝ်ႇထႆးရတ်ႉဢွၵ်ႇဝႆႉ ႁဵတ်းၼႆၶႃႈၼႃႇ။ ပေႃးဝႃႈမႃးထၢမ်ၶႃႈ သၢႆမွၵ်ႇႁွမ်ၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈဝူၼ်ႉဝႃႈတႄႉ မၼ်းၵေႃႈဢမ်ႇၸႂ်ႈလႆႈဝႃႈ သဵင်ႈငိုၼ်းသဵင်ႈတွင်းဢီႈသင်ၶႃႈၼႃႇ။ ပေႃးဝႃႈႁဝ်းၶႃႈ တၼ်းတၼ်း ႁဝ်းၶႃႈၶႂ်ႈႁဵတ်းတူၺ်းၵေႃႈ ႁဵတ်းလႆႈယူႇၶႃႈဢေႃႈ။ မၼ်းပဵၼ်သင် မၼ်းၵေႃႈပဵၼ်လွင်ႈတူင်ႉၼိုင် ပွတ်းတွၼ်ႈတွၼ်ႈၼိုင်ႈ ဢၼ်ႁဵတ်းႁႂ်ႈႁဝ်းၶႃႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ၵၢင်ၶမ်ႈၵၢင်ၶိုၼ်း ၵၢၼ်တီႈႁဝ်းၶႃႈလႆႈတူၺ်းလုၵ်ႈလိူၼ်ႁၢင်ႈလီ ယူႇၼိူဝ်ၵၢင်ႁၢဝ်ၼႆ မၼ်းၵေႃႈပဵၼ်တၢင်းၵျေႃႇဢၼ်ၼိုင်ႈ။ ႁႄႉလႄႈ ပေႃးဝႃႈႁဝ်းၶႃႈလႆႈယွၼ်းသူးသူးတွင်း ႁဝ်းယုမ်ႇယမ်ဝႃႈ ႁဝ်းတေႁူပ်ႉထူပ်းလွင်ႈလီၼႆ ပေႃးဝႃႈပၢႆးၸႂ်ႁဝ်းၶႃႈဝူၼ်ႉၵႂႃႇၼႂ်းတၢင်းတီႈလီၵေႃႈ ႁဝ်းၵေႃႈသမ်ႉပေႃးမီးတၢင်းသိူဝ်းယူႇယဝ်ႉလူးၼေႃႈ။ ၶႃႈတႄႉၵေႃႈႁၼ်ထိုင်ၸိူင်ႉၼၼ်ၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ပဵၼ်မိူဝ်ႈၼႆႉၵမ်းလဵဝ်ၶႃႈၼႃႇ ၵူႈၵေႃႉ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 6 ယဝ်ႉၼၼ်ႉၶႃႈၼႃႇၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်ၵၼ်ၶႃႈ။ မႂ်ႇသုင်ၶႃႈ။